မႂ်ႇသုင်ၼပ်ႉယမ်ၸဝ်ႈၶူး ၺႃႇၼိၵႃႉႁဝ်းၶႃႈ။ ၼႂ်းၵၢၼ်ႁဵၼ်းပၼ်ႁဝ်းၶႃႈ ၵူၼ်းဝၢၼ်ႈလႄႈ လုၵ်ႈႁဵၼ်းၵူၼ်းႁိူၼ်းႁဝ်းၶႃႈ ၼႆႉၼႆႉ ၸဝ်ႈၶူးၶဝ်သွၼ်ပၼ်ၸိူင်ႉႁိုဝ် ၽႃႇသႃႇၸိူင်ႉႁိုဝ်ၽွင်ႈၶႃႈ ၸဝ်ႈၶူးႁဝ်းၶႃႈ တွပ်ႇပၼ်ဢိတ်းၶႃႈ။ ဢေႃႈ ယိၼ်းၸူမ်းၶွပ်ႈၸႂ်မိူၼ်ၵၼ်ၶႃႈ။ ဢၼ်ပဵၼ်လုၵ်ႈႁဵၼ်းႁဝ်းၶႃႈ ၸိူဝ်းၼႆႉၼႆႉၼႆႉ ၸွမ်းၼင်ႇၶႃႈ ၸဝ်ႈၶူးပဵၼ်ၸဝ်ႈၶူးၼိုင်ႈပႃးသေ လႆႈသွၼ်ၶဝ်လႆႈၵေႃႈ ပေႃးပဵၼ်ၸၼ်ႉၼိုင်ႈ ၸၼ်ႉသွင်လႆႈ ၶႃႈလႆႈသွၼ်လႆႈသူးတၢၼ်ႇ ပေႃးပဵၼ်ၸၼ်ႉသၢမ် ၸၼ်ႉသီႇ ၸၼ်ႉႁႃႈ လႆႈၵေႃႈ ၶႃႈလႆႈသွၼ်လႆႈလိၵ်ႈတႆးလႄႈ တင်းၵႁိဝိၼယ ၸၼ်ႉၵၢင်ပီၼိုင်ႈလႄႈ တင်းၵႁိဝိၼယ ၸၼ်ႉသၢမ်လႄႈၶႃႈ။ ဢေႃႈၶႃႈ ၼႂ်းၵၢၼ်ႁဵၼ်း ၼႂ်းသင်ႇၶႃႇၸဝ်ႈၶဝ်လႄႈ ၼႂ်းၵၢၼ်ႁဵၼ်းတီႈသွၼ်ပၼ်ၵူၼ်းႁိူၼ်းၶဝ်ၶႃႈၼႆႉ မိူၼ်ၵၼ်ယူႇၶႃႈ ၸဝ်ႈၶူးၶဝ်ၶႃႈ။ ပေႃးဝႃႈႁႂ်ႈမိူၼ်ၵၼ်ၼႆၵေႃႈ တေဢမ်ႇပေႃးမိူၼ်ၵၼ်တႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ ၸဝ်ႈသၢင်ႇၶဝ်တႄႉ ၶဝ်လႆႈယၢမ်ႈသွၼ်မႃး ပေႃးႁဝ်းမႃးသွၼ်ထႅင်ႈၵမ်း ႁူင်းႁဵၼ်းၶၢဝ်းမႆႈၼႆၵေႃႈ ၶဝ်လႆႈၸဵပ်းလႆႈဢိတ်း။ ပေႃးပဵၼ်ၵူၼ်းႁိူၼ်းၼႆၵေႃႈ ၶဝ်တေဢမ်ႇယၢမ်ႈသွၼ်မႃး။ ပေႃးမႃးသွၼ်ၼႆၵေႃႈ မၼ်းတေၼၢၼ်းလႆႈ ၵူၺ်းၵႃႈ ပေႃးဝႃႈၶဝ်ၶတ်းၸႂ်တႄႉၵေႃႈ ၶဝ်လႆႈၶိုတ်းပိူၼ်ႈလႆႈယူႇၶႃႈ။ ၼၼ်ႉ ၶႃႈတေပႄႉတေယၢၼ်ထၢမ်ၸဝ်ႈၶူး ၵလိၼ်ႇတႃႉၶႃႈ တီႈသွၼ်ပၼ် လုၵ်ႈႁဵၼ်းႁဝ်းၶႃႈ ၵူၼ်းဝၢၼ်ႈၵူၼ်းႁူၼ် ၵူၼ်းဝၢၼ်ႈၵူၼ်းမိူင်းၶႃႈၼႆႉ ဢဝ်ၼႂ်းၵၢၼ်ႁဵၼ်းသင်ႇၶႃႇၸဝ်ႈၶဝ် ႁႂ်ႈမႃးသွၼ်ၶႃႈ။ ၼၼ်ႉၵေႃႈပဵၼ်ထႅင်ႈၽႃႇသႃႇၼိုင်ႈၶႃႈ။ ယဝ်ႉၵေႃႈ ၸဝ်ႈၶူးၵလိၼ်ႇတႃႉၶႃႈ သွၼ်ပၼ်ၸၼ်ႉလႂ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈလႆႈသွၼ်ဝႆႉ တင်းၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ၸၼ်ႉႁႃႈၼႆၶႃႈ။ ယဝ်ႉၵေႃႈ ၸၼ်ႉၼိုင်ႈ ၸၼ်ႉသွင်ၼႆႉ ၶႃႈသွၼ်ဝႆႉလိၵ်ႈတႆးၼႆၶႃႈၼေႃႈ။ ပေႃးၸၼ်ႉသၢမ် ၸၼ်ႉသီႇ ၸၼ်ႉႁႃႈသမ်ႉ သွၼ်ဝႆႉသူးတၢၼ်ႇၼႆၶႃႈ။ ၵၢၼ်ႁဵၼ်း ဢၼ်ႁဝ်းၶႃႈမႃးသွၼ်ပၼ် လုၵ်ႈဢွၼ်ႇႁဵၼ်းႁဝ်းၶႃႈၼႆႉၼႆႉ မၼ်းၵေႃႈ ပေႃးဢဝ်ပပ်ႉၵၢၼ်ႁဵၼ်းဝႃႈတႄႉ မၼ်းတေပဵၼ်ပပ်ႉၵၢၼ်ႁဵၼ်း ဢၼ်သင်ႇၶႃႇၸဝ်ႈၶဝ်ႁဵတ်းဢွၵ်ႇၼႆၶႃႈၼေႃႈ။ ဢၼ်ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆးၶဝ် ထုၵ်ႇဢွၵ်ႇပၼ်ဝႆႉၼႆၶႃႈ။ ယဝ်ႉၵေႃႈ လွင်ႈဢၼ်ႁဝ်းၶႃႈသွၼ်မၼ်းတႄႉၵေႃႈ မၼ်းတေဢမ်ႇမိူၼ်ၵၼ်ၶႃႈ။ ၵူၺ်းၵႃႈ ပေႃးပဵၼ်ၸဝ်ႈသၢင်ႇၶဝ်တႄႉ ၶဝ်တေသွၼ်ၶၢဝ်းယၢမ်းထိုင်ၶႃႈၼေႃႈ။ လုၵ်ႈဢွၼ်ႇႁဵၼ်း ၵူၼ်းႁိူၼ်းႁဝ်းၶဝ် ဢၼ်မႃးသွၼ်လိၵ်ႈတႆးၶၢဝ်းမႆႈၼႆႉၼႆႉ ႁဝ်းၶႃႈသွၼ်လႆႈသွၼ်ၶၢဝ်းပွတ်းလႂ်ၵေႃႈ မၼ်းၵေႃႈတေဢမ်ႇပေႃးလႆႈသွၼ်ၵႂႃႇ တဵမ်တဵမ်ထူၼ်ႈထူၼ်ႈၼေႃႈၶႃႈၼေႃႈ။ မီးၼင်ႇၼႆၶႃႈ။ ပေႃးဝႃႈ သင်ၸိူဝ်ႉဝႃႈလႆႈဢဝ်ၼႂ်းၵၢၼ်ႁဵၼ်းသင်ႇၶႃႇၸဝ်ႈၶဝ်မႃးသွၼ် ဢၼ်ၼၼ်ႉၵေႃႈ မၼ်းပိူင်ႈၵၼ်ဢိတ်းၼႆၵေႃႈ မိူၼ်ၸိူင်ႉၼင်ႇ ပဵၼ်ၶႃႈ ပဵၼ်သႃႇမၼေႇၶဝ် ၸဝ်ႈသၢင်ႇၶဝ် ၸိူဝ်းလႆႈယၢမ်ႈသွၼ်မႃး ၼႂ်းၵၢၼ်ႁဵၼ်းသင်ႇၶႃႇၸဝ်ႈၶဝ် ပိူဝ်ႈဝႃႈမႃးသွၼ် လႆႈမႃးႁဵၼ်းထႅင်ႈ ၼႂ်းပၢင်သွၼ်လိၵ်ႈတႆးၶၢဝ်းမႆႈၼႆႉ မၼ်းတေၸဵဝ်းမေႃၼၼ်ႉၶႃႈၼႃႇ ၸဝ်ႈၶူးၶဝ်တင်းသွင်ပႃးၶႃႈၼေႃႈ။ ဢေႃႈ ၶွပ်ႈၸႂ်ယိၼ်းၸူမ်းယႂ်ႇၼမ်ၵူႈၵေႃႉလႄႈ တင်းၸဝ်ႈၶူးၶဝ် လုၵ်ႈႁဵၼ်းၶဝ်တင်းသဵင်ႈၶႃႈ။